မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇတႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶိုၼ်းသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၸုမ်းသိုၵ်း SSPP/SSA ဢွၵ်ႇလိၵ်ႈပိုၼ်ၽၢဝ်ႇ တေၵုမ်းၵမ်ၵၢၼ်လွၵ်ႇလႅၼ်ငိုၼ်းၼိူဝ်ဢွၼ်ႇလၢႆးလႄႈ ယႃႈမဝ်းၵမ် ၼႂ်းၼႃႈတီႈ ႁႂ်ႈပေႃးယူတ်းၸၢင်ႇမူတ်းႁၢႆ။ တီႈဝဵင်းတၢင်ႉယၢၼ်းၼႆႉ ထူပ်းႁၼ်တူဝ်တၢႆၵူၼ်းၸၢႆးၵေႃႉၼိုင်ႈ လႆႈထၢင်ႇထိူမ်ဝႃႈ ၺႃးၶႃႈတၢႆ ၼႂ်းၵၢၼ်ၸႃႉၽႅၼ်ႉသေ မႃးပႅတ်ႈဝႆႉတီႈၵွင်ယုၵ်းယၵ်းလႄႈ ၵူၼ်းမိူင်းၶဝ်မႆႈၸႂ်လွင်ႈႁူမ်ႇလူမ်ႈ။ ၸုမ်းသိုၵ်းမၢၼ်ႈ တင်းၸုမ်းသိုၵ်းၵူဝ်းၵၢင်ႉ MNDAA ၶဵင်ႇၵၼ်ပိၵ်ႉဢိုတ်းသဵၼ်ႈတၢင်း တီႈၶူဝ်လူင် ၼႂ်းၸႄႈဝဵင်းသီႇပေႃႉ။ ၵူၼ်းမိူင်းထူပ်းတၢင်းယၢပ်ႇ ဢမ်ႇၸၢင်ႈလတ်းၽၢၼ်ႇၵႂႃႇမႃး။ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ဢွၵ်ႇလိၵ်ႈပိုၼ်ၽၢဝ်ႇ တေၵုမ်းၵမ်ၵၢၼ်လွၵ်ႇလႅၼ်ငိုၼ်းၼိူဝ်ဢွၼ်ႇလၢႆးလႄႈ ယႃႈမဝ်းၵမ် ၼႂ်းၼႃႈတီႈ ႁႂ်ႈပေႃးယူတ်းၸၢင်ႇမူတ်းႁၢႆၼႆၶႃႈ။ ၼႂ်းဝၼ်းထီႉ 8 တေႃႇထိုင်ဝၼ်းထီႉ 13 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉ တပ်ႉသိုၵ်း SSPP/SSA ၸတ်းႁဵတ်းပၢင်ၵုမ်ၶွၼ်ႇၵရႅတ်ႉ ပွၵ်ႈၵမ်းႁႃႈ တီႈငဝ်ႈငုၼ်းဝၢၼ်ႈႁႆးယဝ်ႉ တူၵ်းလူင်းလႆႈၸႂ်ၵၼ်ပႃးဝႃႈ ၼင်ႇႁိုဝ်ၵၢၼ်လွၵ်ႇလႅၼ်ငိုၼ်းလႄႈယႃႈမဝ်းၵမ် ပေႃးတေယူတ်းၸၢင်ႇမူတ်းႁၢႆၵႂႃႇၼၼ်ႉ တေသိုပ်ႇၵုမ်းၵမ်ၵႂႃႇၼႆၶႃႈဢေႃႈ။ ငဝ်းလၢႆးမိူဝ်ႈလဵဝ်ၼႆႉ ဢၼ်ၸုမ်းလႅၼ်ငိုၼ်းဢွၼ်ႇလၢႆးၼႆႉ မၼ်းၽတ်းယွၼ်ႉၵႂႃႇၵူႈတီႈၵူႈတၢင်းၼႆႉ ၼင်ႇႁိုဝ်မၼ်းတေဢမ်ႇမႃးၵဵဝ်ႇၶွင်ႈမီးၼႂ်းၼႃႈတီႈႁဝ်းၼႆႉ ႁဝ်းၶႃႈလႆႈဢွၵ်ႇၶေႃႈပိုၼ်ၽၢဝ်ႇလႄႈသင် လႆႈတႅပ်းတတ်းၸီႉသင်ႇၵၼ်ဝႆႉ ၼႂ်းၼႃႈတီႈဢုပ်ႉပိူင်ႇႁဝ်း တေဢမ်ႇလႆႈပၼ်မီး ပဵၼ်ၸိူင်ႉၼၼ်ၶႃႈ။ မိူၼ်ၼင်ႇၼၼ်ၼၼ်ႉၵေႃႈ ယႃႈမဝ်းၵမ်ၼႆႉၵေႃႈ ၼႆႉတႄႉ ႁဝ်းၶႃႈတိုၼ်းမီးၸုမ်းၵမ်ႁႄႉယႃႈမဝ်းၵမ်ၼႆႉ တေဢဝ်ၸၼ်ႉငဝ်ႈငုၼ်း ဢွၵ်ႇထိုင်လူင်း ဢွၵ်ႇထိုင် ၸႄႈတွၼ်ႈၸႄႈဝဵင်းၼၼ်ႉၼႃႇၼေႃႈ။ ဢၼ်ၼႆႉပဵၼ်ပိူင်ႁဝ်း ပဵၼ်တီႈငဝ်ႈငုၼ်းႁဝ်းၶႃႈ တိုၼ်းတမ်း ၵေႃႈတႅပ်းတတ်းဝႆႉၸိူင်ႉၼၼ်။ ႁဝ်းၶႃႈတိုၼ်းသၢၼ်ၶတ်းမႃး ဢမ်ႇပၼ်ႁဵတ်းၵၢၼ်တူၵ်းၵၢၼ်လွင်းၼၼ်ႉၼႃႇ ၼႂ်းၼႃႈတီႈၵုမ်းၵမ်ႁဝ်းၼႆႉ။ ၵၢၼ်လွၵ်ႇလႅၼ်ငိုၼ်းၼႆႉ တုမ်ႉတိူဝ်ႉၼႂ်းၼႃႈတီႈၵုမ်းၵမ်လႄႈ ၵူႈမိူင်းမိူင်း ဢၼ်မီးႁိမ်းၸမ်ၵူၺ်းဢမ်ႇၵႃး တုမ်ႉတိူဝ်ႉပႃးၵၢၼ်ပၢႆးမၢၵ်ႈမီးၼႂ်းလုမ်ႈၾႃႉထႅင်ႈယဝ်ႉ။ လွင်ႈႁူမ်ႇလူမ်ႈၵူၼ်းမိူင်းလႄႈ ၵၢၼ်ၸိူဝ်ႉၸၢတ်ႈၸိူဝ်းၼႆႉၵေႃႈ တုမ်ႉတိူဝ်ႉမိူၼ်ၵၼ်ၼႆၶႃႈ။ ၽႂ်ၶဝ်ႈပႃးၵဵဝ်ႇၶွင်ႈၵေႃႈ မၼ်းတိုၼ်းမီးလွင်ႈတုမ်ႉယွၼ်ႈ တေဢဝ်ပၢႆးတူဝ်ပၢႆးသႂ် ၵၢၼ်လိူင်ႈလွင်ႈယူႇသဝ်းၵိၼ်သၢင်ႈၼႆႉ တုမ်ႉတိူဝ်ႉပႃးၼၼ်ႉၶႃႈၼေႃႈ။ ယင်းၵေႃႈလီဢဝ်ၼႆ မိူဝ်ႈလဵဝ်ၼႆႉ ပေႃးၶႃႈမေႃငိူင်ႉမေႃဝႄႈၼႆ မၼ်းပဵၼ်လွင်ႈသုမ်းလူင်သုမ်းလင် တေလႆႈၼပ်ႉပႃးတေႃႇၵၢၼ် ၽိူဝ်ႇၽေးၸၢဝ်းၶိူဝ်းလႄႈသင် ၵၢၼ်ၼႃႈတီႈလႄႈသင် ၸိူဝ်းၼႆႉၵွၼ်ႇၶႃႈ။ ပေႃးလိူၵ်ႈလိူၵ်ႈမႃးၼႆ ၵၢၼ်ႁူမ်ႇလူမ်ႈတႃႇတူဝ်ၵူၼ်းၸိူဝ်းၼႆႉၵေႃႈ တၢင်းၼႆႉတုမ်ႉတိူဝ်ႉပႃးၼႆ ဢၼ်ၼႆႉမၼ်းမီးၽွၼ်းလီသင် တႃႇႁဝ်း မၼ်းပဵၼ်ၶဵၼ်လူင်ၼၼ်ႉၶႃႈၼေႃႈ။ ဢၼ်ၼၼ်ႉလႄႈ မၼ်းပဵၼ်ၽေးလူင် တီႈသုၼ်ႇတူဝ်တေႃႇထိုင် ၸိူဝ်းၵၢၼ်လႆႈတင်းၶႃႈၼေႃႈ။ လိူဝ်ၼၼ်ႉ ၼႂ်းၶေႃႈပိုၼ်ၽၢဝ်ႇ တပ်ႉသိုၵ်း SSPP/SSA ၼႆႉ တႅမ်ႈဝႆႉပႃးဝႃႈ ၼင်ႇႁိုဝ်တေၵေႃႇသၢင်ႈလႆႈ မိူင်းႁူမ်ႈတုမ် ၾႅတ်ႇတရႄႇ တီႇမူဝ်ႇၶရေႇသီႇ ဢၼ်မီးလွင်ႈႁပ်ႉႁွင်းထၢၼ်ႈပဵင်းၵၼ်လႄႈ သုၼ်ႇလႆႈတႅပ်းတတ်းႁင်းၶေႃၼၼ်ႉ တေႁူမ်ႈႁွမ်းၵၼ်တင်းၸုမ်းဢၼ်မီးၶေႃႈယိူင်းဢၢၼ်းလႄႈ ၶေႃႈၸုၵ်းမၼ်ႈၵၢၼ်ပၢႆးမိူင်းမိူၼ်ၵၼ်သေ ၶတ်းၸႂ်ႁဵတ်းသၢင်ႈၵႂႃႇ။ မိူၼ်ၼၼ်ၼင်ႇၵဝ်ႇ ၼင်ႇႁိုဝ်တေထိင်းသိမ်းလႆႈ လွင်ႈၶွတ်ႇလိူတ်ႈၽွမ်ႉႁူမ်ႈၼႂ်းပႃႇတီႇသေဢမ်ႇၵႃး တႃႇယူႇသဝ်းၽွမ်ႉႁူမ်ႈၵၼ် ၵူႈၸၢဝ်းၶိူဝ်းၸိူဝ်ႉၸၢတ်ႈၼၼ်ႉ တေသိုပ်ႇႁဵတ်းသၢင်ႈၸွမ်းမူႇပိူင်ၾိင်ႈႁူမ်ႈသဝ်းလူၺ်ႈၵၼ် ၵတ်းၵတ်းယဵၼ်ယဵၼ်ၼႆသေ ယင်းတႅမ်ႈဝႆႉပႃးဝႃႈ ၸွမ်းၼင်ႇၶေႃႈတႅပ်းတတ်းဢၼ်လုၵ်ႉတီႈပၢင်ၵုမ်လူင်တမ်းဝၢင်းလူင်းၵႂႃႇၼၼ်ႉ ၽူႈၶဝ်ႈပႃႇတီႇမႂ်ႇသုင်ၸိုင်ႈတႆးၵူႈၵေႃႉ တေလႆႈတုင်းထွမ်ႇႁဵတ်းၸွမ်းမၼ်ႈမၼ်ႈၵႅၼ်ႇၵႅၼ်ႇၼႆၶႃႈဢေႃႈ။ တီႈဝဵင်းတၢင်ႉယၢၼ်းၼႆႉ ထူပ်းႁၼ်တူဝ်တၢႆၵူၼ်းၸၢႆးၵေႃႉၼိုင်ႈ ဢၼ်ထၢင်ႇထိူမ်လႆႈဝႃႈ ၺႃးၶႃႈတၢႆ ၵၢၼ်လွၵ်ႇလႅၼ်ၸႃႉၽႅၼ်ႉသေ မႃးပႅတ်ႈဝႆႉတီႈၵွင်ယုၵ်းယၵ်း။ ယွၼ်ႉၼၼ် ၵူၼ်းမိူင်းၶဝ် ဢွၼ်ၵၼ်မႆႈၸႂ်လွင်ႈႁူမ်ႇလူမ်ႈၼႆၶႃႈ။ တီႈႁိမ်းၵွင်ယုၵ်းယၵ်း ဢၼ်မီးၼိူဝ်သဵၼ်ႈတၢင်းလူင်တၢင်ႉယၢၼ်းပၢင်သၢင်းၼၼ်ႉ ၵူၼ်းမိူင်းၶဝ်ထူပ်းႁၼ်တူဝ်တၢႆၵူၼ်းၸၢႆးသႅၼ်း ဢႃႇယု 40 ပၢႆၵေႃႉၼိုင်ႈ။ ၼႆႉပဵၼ်ၵႂႃႇၼႂ်းဝၼ်းထီႉ 13 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉၼႆၶႃႈ။ မၼ်းသမ်ႉမီးလုၵ်ႈဢွၼ်ႇ ဢၼ်ၶဝ်သမ်ႉၵႂႃႇယွၵ်ႇၵၼ်လဵၼ်ႈၼႆ ၶဝ်ၵႂႃႇပၵ်းတူၺ်းၸိူင်ႉၼႆလႄႈ ႁၼ်ၺႃးၵႂႃႇၶႃႈ ပဵၼ်ၵူၼ်းၸၢႆးဢေႃႈ။ ႁၼ်ဢၼ်ပဵၼ်ၼင်ႇႁွႆးပိူၼ်ႈၾၼ်းၶဵမ်လႄႈ ဢၼ်ၼုၼ်းၵုၺ် ဢၼ်တိုၵ်ႉပတ်းတီႈၶႅၼ်ၼၼ်ႉၵေႃႈမီးၸိူင်ႉၼႆဢေႃႈ။ တီႈမိုဝ်းမၼ်းၵေႃႈ တေမီးႁွႆးဢၼ်ၽိူၵ်ႇၽိူၵ်ႇဝႆႉ မိူၼ်ၼင်ႇႁွႆးမီးဢၼ်ၼဝ်ႈမၢတ်ႇဝႆႉ ၸဵမ်လူၺ်ႈဢွၼ်တၢင်းၸိူင်ႉၼၼ်ၵေႃႈမီး။ တူဝ်တၢႆဢၼ်ထူပ်းႁၼ်ၼႆႉ ၾၢႆႇၸွႆႈထႅမ်ၶႅၵ်ႇလီပၢင်ၸႃႉၶဝ် လႆႈဢဝ်ၶၢပ်ႈတူဝ်မၼ်းၸၢႆးၵႂႃႇယဝ်ႉသေတႃႉ တေႃႇထိုင်ယၢမ်းလဵဝ် တူဝ်တၢႆၼၼ်ႉပဵၼ်ၽႂ်ယင်းပႆႇလႆႈႁူႉ။ ၵူၼ်းမိူင်းပိုၼ်ႉတီႈၶဝ်ႁၼ်ထိုင်ဝႃႈ ၸၢင်ႈပဵၼ်ၵူၼ်းႁဵတ်းၵၢၼ်ၸႃႉၽႅၼ်ႉသေ ၺႃးၶႃႈတၢႆၵေႃႈ ၸၢင်ႈပဵၼ်လႆႈၼႆၶႃႈ။ ယၢင်ႇၼၼ်ၼႃႇ သြႃႇ မၼ်းလႅပ်ႈတေဢမ်ႇၸႂ်ႈၵူၼ်းမိူင်းတၢင်ႉယၢၼ်း ပီႈၼွင်ႉၸိူဝ်ႉၶိူဝ်းၵေႃႈ ဢမ်ႇမႃးၶႂ်ႈမႃးႁႃ မၼ်းတေပဵၼ်ၵူၼ်းတၢင်ႇမိူင်းဢေႃႈ။ ပိူၼ်ႈလႆႈလၢမ်းၵၼ်ဝႃႈ မၼ်းပဵၼ်ၵူၼ်းၼႂ်းၸႃႇၽႅၼ်ႉ တီႈၶွပ်ႈမိူင်းၼႆႉ မီးႁွႆးလၵ်းထႅင်ႈၵႂႃႇ မီးႁွႆးသမ်ႉၶဵမ်ၸိူင်ႉၼႆၼႃႇၶႃႈ။ တေဝႃႈပဵၼ်ၼၢင်းပဵၼ်ၶၼ်ၸႂ်ႁႅင်းၼႆ ယွမ်ၵႂႃႇၸိူင်ႉၼၼ်တႄႉ ဢမ်ႇလႆႈပဵၼ်ၶႃႈ။ ပေႃးတူၺ်းၼႃႈတႃၼႆႉ ဢမ်ႇပႆႇပေႃးယွမ်ႁႅင်းၶႃႈ။ သင်ၸိူဝ်ႉဝႃႈ မၼ်းမီးပီႈမီးၼွင်ႉၼႆ ပီႈၼွင်ႉၼႆႉ တေဢမ်ႇထိုင်တီႈၵႂႃႇပႅတ်ႈႁဵတ်းၸိူင်ႉၼၼ်ၶႃႈယဝ်ႉ။ ၶႃႈၵေႃႈဝူၼ်ႉဝႃႈၸိူင်ႉၼႆယဝ်ႉ ပဵၼ်ၵူၼ်းတၢင်ႇတီႈသေ မႃးႁဵတ်းၵၢၼ်ၼႃႇ ႁႄႉလႄႈ ၵႂႃႇယႃႉႁႄႉ ဢဝ်ၵၼ်ပႅတ်ႈဢႃႈ ၶႃႈၵေႃႈဢမ်ႇႁူႉၸိူင်ႉၼၼ်ၼႃႇၶႃႈၼေႃႈ။ သင်ၸိူဝ်ႉဝႃႈ ပဵၼ်ၽၢၼ်ထိုင်တီႈ ဢမ်ႇလုမ်းလႃးၵၼ်လႆႈၼႆၵေႃႈ သမ်ႉ ၽႃႈၶူဝ်းၵေႃႈ သမ်ႉပဵၼ်ဢၼ်မႂ်ႇဢၼ်ၶႅမ်ႉ ငိုၼ်းၸပ်းတူဝ်ၵေႃႈ သမ်ႉမီးယူႇၸိူင်ႉၼၼ်ၶႃႈ။ ယၢမ်းလဵဝ် ၼႂ်းၸႄႈဝဵင်းတၢင်ႉယၢၼ်းၼႆႉ ၶၢဝ်ႇလိုဝ်းၵၼ်ဝႃႈ ၸုမ်းႁဵတ်းၵၢၼ်လွၵ်ႇလႅၼ်ငိုၼ်းၸႃႇၽႅၼ်ႉၶဝ် ၵႆႉၶၢႆႉလၢႆႈတီႈယူႇသေ ႁဵတ်းသၢင်ႈၼႃႈၵၢၼ်ဝႆႉယူႇ။ ၸွမ်းသဵၼ်ႈတၢင်းၵႂႃႇမႃးၼႂ်းဝဵင်းၵေႃႈ ၽူႈလၵ်ႉၵူၼ်းၸူၼ် လိူင်ႇၼမ်မႃးလႄႈ ၵူၼ်းမိူင်းၶဝ် မႆႈၸႂ်လွင်ႈႁူမ်ႇလူမ်ႈဝႆႉၼႆၶႃႈ။ ဢမ်ႇမိူၼ်ၵူႈပီၶႃႈ ငိုၼ်းၵေႃႈတေႁႃယၢပ်ႇ တေသေၵူႈပီၸိူင်ႉၼႆဢေႃႈ။ ပေႃးဝႃႈလွင်ႈၵႂႃႇတႃႇပႆတၢင်းတႄႉၵေႃႈ လွင်ႈႁူမ်ႇလူမ်ႈၸိူင်ႉၼၼ်တႄႉၵေႃႈ ဢမ်ႇပေႃးမိူၼ်ၵဝ်ႇၶႃႈ။ ၵႆႉငိၼ်းၶဝ်ဝႃႈ ပိူၼ်ႈၸူၼ်ၸွမ်းၼႂ်းပွၵ်ႉၶႃႈႁႃႉ ဢမ်ႇၼၼ်ၵေႃႈ ၸူၼ်ၸွမ်းတႃႈၸွမ်းတၢင်းၸိူင်ႉၼႆၶႃႈ။ ပေႃးဝႃႈမၼ်းလိုၵ်ႉဢိတ်းၼိုင်ႈယဝ်ႉၼႆၵေႃႈ ဢမ်ႇမီးဢၼ် ၵႂႃႇၵႂႃႇမႃးမႃးၼမ်ၶႃႈ။ ပေႃးမိူၼ်ၶႃႈ တေႃႈလဵဝ်တႄႉ မၼ်းယဵၼ်သီႇဢေႃႈ ပေႃးမွၵ်ႈ 9 မူင်း 10 မူင်း။ တီႈဝဵင်းတၢင်ႉယၢၼ်းၼႆႉ တႄႇဢဝ်ႁူဝ်ပီ 2023 ၼၼ်ႉမႃး ၸုမ်းသိုၵ်းမၢၼ်ႈယိုတ်းမိူင်း တင်းၸုမ်းသိုၵ်းဝႃႉ UWSA ႁူမ်ႈၵၼ်ၽွင်းငမ်းဝႆႉ။ လိူဝ်ၼၼ်ႉ ၸုမ်းသိုၵ်းတႆး SSPP/SSA လႄႈ ၸုမ်းပျီႇတူႉၸိတ်ႉလၢႆၸုမ်းၵေႃႈ မီးလွင်ႈတူင်ႉၼိုင်ၵႂႃႇမႃးဝႆႉမိူၼ်ၵၼ်။ ယွၼ်ႉၼၼ် ၼင်ႇႁိုဝ်ပေႃးတေဢမ်ႇလႆႈမႆႈၸႂ်ၸွမ်း လွင်ႈၶၢဝ်ႇၸုမ်းႁဵတ်းၵၢၼ်ၸႃႇၽႅၼ်ႉၼၼ်ႉ ၽူႈမီးပုၼ်ႈၽွၼ်းၶဝ် ထုၵ်ႇလီဢဝ်သၢၵ်ႈသေႇလၵ်းထၢၼ်မႃးၵႄႈလိတ်ႈပၼ်ၵႂႃႇၼႆၶႃႈဢေႃႈ။ တီႈဝဵင်းမိူင်းပွၼ်ၼႆႉ ၸုမ်းသိုၵ်းမၢၼ်ႈ တၢင်ႇၵဵတ်ႉလၢၼ်ႇ ၵေႃႇထတ်းၶူဝ်းၵုၼ်ႇႁၢဝ်ႈႁႅင်းလႄႈ လူတ်ႉၵႃးတၢင်ႇၵုၼ်ႇ ၵႆႉၵိုတ်းၶၢမ်ႈၸွမ်းတၢင်းတင်းၼမ်ၼႆၶႃႈ။ ၼႂ်းၵၢင်လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉ ၸွမ်းႁိမ်းႁွမ်းဝဵင်းမိူင်းပွၼ် ဢၼ်မီးၼိူဝ်သဵၼ်ႈတၢင်းလူင် ဝဵင်းတူၼ်ႈတီး ဝဵင်းလွႆလႅမ်ၼၼ်ႉ မီးၸုမ်းသိုၵ်းမၢၼ်ႈ ၵူတ်ႇထတ်းၶူဝ်းၵုၼ်ႇႁၢဝ်ႈႁႅင်းလႄႈ လူတ်ႉၵႃးတၢင်ႇၵုၼ်ႇၶဝ် လႆႈၵိုတ်းၶၢင်ႉၸွမ်းသဵၼ်ႈတၢင်းသၢႆတၢင်းဝႆႉၼႆၶႃႈ။ ၵႃးၵေႃႈၼမ်ၵႄႈ တေလဵဝ်ၵေႃႈ ပုင်ႈမႃးၼႆ ၵႃးလူင်ၵေႃႈၼႆ ႁဝ်းၸဵတ်းတီႈၽၵ်းတူၵ်းမိူင်းပွၼ်ၼၼ်ႉၼႃႇၼေႃႈ၊ သိုဝ်ႉတႄႉဢွၵ်ႇမိူင်းပွၼ်ၶဝ်ဢႃႈ၊ ႁႂ်ႈၵေႃႈႁဝ်းၸဵတ်း ၶျႃးလူင်းၶူဝ်းႁႄႉႁၢင်ႈႁႄႉၼေႃႈ၊ ၵိုတ်းၸဵတ်းၶဝ် တေလဵဝ်ၵေႃႈ မိူၼ်ၼၼ်ၼႆၵေႃႈ ႁဝ်းသႂ်ႇၶျႃးပႆလႆႈႁႃႉ၊ မၢင်ဢၼ်ၵေႃႈ ႁဝ်းၸီႉပႃးဢေႃႈ၊ ႁဝ်းမႄးတၢင်းဝႆႉႁႄႉၵေႃႈ တၢင်းၵႃႈတႄႉၼႆႉ ႁဝ်းထူမ်ပႅတ်ႈလိၼ်ႁႄႉၵေႃႈ ႁဝ်းသႂ်ႇလူင်းၼႂ်းတၢင်းဢၼ်လိၼ်ၼၼ်ႉၼေႃႈ ထူဝ်းဝႆႉၼၼ်ႉၼေႃႈ၊ ၼၼ်ႉႁႄႉၵေႃႈ ပေႃးၽူၼ်မႃးၼႆ မၼ်းမိုၼ်ႈ မၼ်းၶၢမ်ႇၼၼ်ႉၼေႃႈ။ တီႈသဵၼ်ႈတၢင်းလူင် ဝဵင်းတူၼ်ႈတီး လွႆလႅမ်ၼႆႉ ၸုမ်းသိုၵ်းမၢၼ်ႈၶဝ် တင်ႈၵဵတ်ႉလၢၼ်ႇ ၵူတ်ႇထတ်းၶူဝ်းၵုၼ်ႇၼွၵ်ႈမိူင်းမႃး ႁၢဝ်ႈႁႅင်းၵူႈဝၼ်း။ ၶၢဝ်းတၢင်းတူၼ်ႈတီး လွႆလႅမ် ဢၼ်လႆႈၸႂ်ႉၶၢဝ်းယၢမ်း 2 ၸူဝ်ႈမူင်းပၢႆၼၼ်ႉ မၢင်ပွၵ်ႈလႆႈဢွၵ်ႇၶၢဝ်းတၢင်းႁိုင်ထိုင် 4 ၸူဝ်ႈမူင်းၸိူဝ်းၼႆႉလႄႈ ၵူၼ်းမိူင်းၸိူဝ်းဢွၵ်ႇတႃႈပႆတၢင်းၶဝ် ထူပ်းတၢင်းယၢပ်ႇ ဢမ်ႇၸၢင်ႈၵႂႃႇမႃးၼႂ်းဝၼ်းလဵဝ်။ ယွၼ်ႉၵူၼ်းႁေႃႈလူတ်ႉၵႃးတၢင်ႇၵုၼ်ႇ ၵႆႉၵိုတ်းၶၢင်ႉၸွမ်းတၢင်းထႅင်ႈလႄႈ ၼႆႉၵေႃႈ တုမ်ႉတိူဝ်ႉၵၢၼ်ႁႃၵိၼ်လဵင်ႉတွင်ႉ ၵၢၼ်တေႃႉသူင်ႇၶူဝ်းၵုၼ်ႇ တႃႇၵူၼ်းႁေႃႈလူတ်ႉၵႃးတႄႉတႄႉ။ မိူၼ်ၼၼ်ၼင်ႇၵဝ်ႇ ယၢမ်းလဵဝ် တီႈဝဵင်းတူၼ်ႈတီးၵေႃႈ ၾၢႆႇပလိၵ်ႈၶဝ် တိုၵ်ႉသိုပ်ႇၵူတ်ႇထတ်း တီႉၺွပ်းလူတ်ႉၵႃး ဢၼ်ဢမ်ႇမီးဝတ်းဝႆႉၸိူဝ်းၼႆႉၼႆၶႃႈ။ ၼႂ်းၸႄႈဝဵင်းၾၢႆၶုၼ်ၼႆႉ ၸုမ်းသိုၵ်းမၢၼ်ႈ တင်ႈၵဵတ်ႉလၢၼ်ႇၸွမ်းမူႇဝၢၼ်ႈၸိူဝ်းၼႆႉသေ ၵူတ်ႇထတ်းတမၵ်း ၶၢဝ်းယၢမ်းတႃႇၶဝ်ႈဢွၵ်ႇဝၢၼ်ႈ။ ယွၼ်ႉၼၼ် ၵူၼ်းဝၢၼ်ႈၶဝ် ထူပ်းတၢင်းယၢပ်ႇ တႃႇၵႂႃႇႁဵတ်းသူၼ်ႁႆႈၼႃးၸိူဝ်းၼႆႉၼႆၶႃႈ။ သိုၵ်းမၢၼ်ႈၶဝ်ၶိုၼ်ႈမႃးယူႇၶိုၼ်းၼႃႇၶႃႈၼေႃႈ။ ႁဝ်းလႆႈလႆႈမိူၼ်ၸိူင်ႉၶဝ် လိူဝ်ၵႂႃႇဝၼ်းတၢင်းၼၼ်ႉၼႆႉ ၶဝ်တေမီးလွင်ႈထၢမ် တွင်ႈထၢမ်ၼႆႉၼႆႉ ၵေႃႈၼၼ်ႉ ယၢင်ႇဢဝ်မၼ်းၼႆႉ ပေႃးၵႂႃႇမႃးၵႆႉၼင်ႇ သမ်ႉပေႃးသင်ႇသွၼ်ၼၼ်ႉၶႃႈၼေႃႈ ယၢပ်ႇၶၢဝ်ၼၼ်ႉၶႃႈၼေႃႈ ၼႂ်းဝၼ်း တင်းလၢႆႁဵတ်းၼၼ်ႉလႄႈ ပေႃးၵႂႃႇသူၼ်ၼၼ်ႉ ၶဝ်ဝႃႈ 4 မူင်း 4 မူင်းၶိုင်ႈၼႆႉ တေလႆႈၶိုၼ်းႁွတ်ႈထႅဝ်တီႈဝၢၼ်ႈၶိုၼ်းၼႆ ၵေႃႈၽူၼ်းၼၼ်ႉ တေလႆႈၼႆ ၶဝ် ၼၼ်ႉၼႆႉ ၶိုဝ်းၼေႃႈ မၼ်းယင်းပေႃး ၶဝ်ယၢမ်းမၼ်းတၢမ်ႇၼႆ ၶိုဝ်းဝႃႈၼႆ ပေႃးဢမ်ႇမိူဝ်းၵေႃႈ သမ်ႉလႆႈ ၵၢၼ်ႁဝ်းၶႃႈ တေႁဵတ်းႁႂ်ႈ တီႈဢၼ်ႁဵတ်းႁႂ်ႈယဝ်ႉၼႆႉၵေႃႈ မၼ်းတိုၼ်းယဝ်ႉလႆႈ ၵၼ်ၼၼ်ႉၵၼ်ၼေႃႈ။ ယၢမ်းလဵဝ် သဵၼ်ႈတၢင်းၵႂႃႇမႃးယၢပ်ႇလႄႈ တႃႇတေတေႃႉတၢင်ႇၶူဝ်းၵုၼ်ႇၵေႃႈ ဢမ်ႇငၢႆႈမိူၼ်ၵူႈပွၵ်ႈ။ မိူၼ်ၼင်ႇ တီႈဝဵင်းမိူင်းပၢႆးသမ်ႉ ငဝ်းလၢႆးပၢင်တိုၵ်းပႆႇယဵၼ်လႄႈ တႃႇၵူၼ်းဝၢၼ်ႈၶဝ် တေၵႂႃႇမႃးၵႃႉၶၢႆၵေႃႈ တိုၵ်ႉမီးလွင်ႈယၢပ်ႇၽိုတ်ႇဝႆႉၼႆၶႃႈ။ ငဝ်းလၢႆး သမ်ႉယူႇၼၼ်ႉ ႁဝ်းၶႃႈႁဵတ်းသူၼ်ႁဵတ်းၼႃးတၢင်းၼႆႉ ပေႃးမႃးၶဝ်ႈတၢင်းၼမ်ႉဢွၵ်ႇမႃးၼႆႉၵေႃႈ သမ်ႉၶိုၼ်းၵႂႃႇတေႃႉသူင်ႇတၢင်းဝဵင်းမိူင်းပၢႆးၼႆႉၶႃႈၼေႃႈ။ ဝဵင်းမိူင်းပၢႆးၼႆႉ မၼ်းတေမီးႁူင်းတၢၵ်ႇၶဝ်ႈသၢၼ်ၼႆႉၼၼ်ႉၼမ်ၶႃႈၼေႃႈ။ မၼ်းၵေႃႈ ၵႂႃႇသူင်ႇတၢင်းၼၼ်ႉလႄႈ မိူၼ်တၢင်းၼၼ်ႉလႄႈဝႃႈ ၶၢၼ်ၶဝ်ႈၼႆႉပဵၼ်ၵၢၼ်ၼေႃႈ။ မိူၼ်ၼႆလႄႈ တၢင်းၼၼ်ႉၵေႃႈ သမ်ႉငဝ်းလၢႆးသမ်ႉၼႆႉ တႃႇၶဝ်ၶၢႆတၢင်းပိုၼ်ႉတီႈၵေႃႈ မၼ်းၵေႃႈမီးတႃႇၶၢၼ်မၼ်းတႄႉၶႃႈ မိူၼ်ၸိူင်ႉတၢင်းသီႇသႅင်ႇၼႆႉ ၼႆႉ ဢၼ်ၼႆႉ တင်ႈတီႈၼႆႈ လုၵ်ႉတီႈၼႆႈၵႂႃႇသီႇၶႅမ်ႇ တင်ႈၼၼ်ႉလႄႈ မၼ်းၼမ်တႃဢိတ်းၼိုင်ႈၼႆႉ ၵၢပ်ႈသင်ၼႆႉ မၼ်းၵေႃႈၶႂ်ႈမႃး လႆႈယူႇၵၼ်တင်းႁဝ်းၶႃႈၶႆႈ။ ဝဵင်းၾၢႆၶုၼ်ၼႆႉ သိုၵ်းမၢၼ်ႈၵုမ်းၵမ်လႆႈၶိုၼ်းသေတႃႉ တင်ႈတႄႇၵၢင်လိူၼ်သႅပ်ႇထႅမ်ႇပႃႇ ပီ 2025 ၼႆႉမႃး ၸွမ်းဝၢၼ်ႈဝေႃႉယၢၼ်ႇ ဢၼ်မီးၾၢႆႇတူၵ်းဝဵင်းၾၢႆၶုၼ်ၼႆႉ လႆႈႁၼ်သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း PNO ထႅမ်ႁႅင်းသိုၵ်းၶဝ်ႈမႃးတင်းၼမ်လႄႈ ဝၢၼ်ႈၵူၼ်း 10 ပၢႆ ဢၼ်မီးႁူဝ်ၼပ်ႉၵူၼ်းမွၵ်ႈ 5000 ၵေႃႉၼၼ်ႉ ဢွၼ်ၵၼ်ၶၢႆႉပၢႆႈယူႇဝႆႉၸွမ်းႁူၺ်ႈၸွမ်းလွႆ။ ၼႂ်းၼၼ်ႉ ၸိူဝ်းဢၼ်ပၢႆႈသွၼ်ႈဝႆႉ ၸွမ်းလႅၼ်လိၼ် ဢၼ်မီးၼႂ်းၵႄႈဝဵင်းၾၢႆၶုၼ် ဝဵင်းပၢင်လွင်းၶဝ် ဢွၼ်ထူပ်းတၢင်းယၢပ်ႇၽိုတ်ႇ လွင်ႈယႃႈယႃ ၶူဝ်းၼုင်ႈတၢင်းဝႆ ၸိူဝ်းၼႆႉ မီးဢမ်ႇယွမ်း 500 ၵေႃႉ။ လိူဝ်ၼၼ်ႉ ၼႂ်းႁၢင်လိူၼ်ဢွၵ်ႇထူဝ်ႇပႃႇၼႆႉၵေႃႈ ၸုမ်းပျီႇတူႉၸိတ်ႉပဢူဝ်း မႃးတီႈဝၢၼ်ႈထေႇရီႇ ဝၢၼ်ႈၼမ်ႉပွၼ် ဝၢၼ်ႈၼမ်ႉဢုၼ်ႇ လႄႈ ဝၢၼ်ႈၺွင်ႇလေးပိၼ်ႇ ဢၼ်မီးၼႂ်းထုင်ႉဝဵင်းၸၢမ်ၵႃး ၸိူဝ်းၼႆႉသေ ၵဵပ်းသိုၵ်းတႃႇထႅမ်ႁႅင်းၶဝ်ႈပၢင်တိုၵ်း ၼႂ်းၵႄႈဝဵင်းပၢင်လွင်း ဝဵင်းၾၢႆၶုၼ် ၸိူဝ်းၼႆႉထႅင်ႈၼႆ ၵူၼ်းမိူင်းဝဵင်းၸၢမ်ၵႃးၶဝ် လၢတ်ႈၼႄဝႆႉၶႃႈဢေႃႈ။ ၸုမ်းသိုၵ်းမၢၼ်ႈ တင်းၸုမ်းသိုၵ်းၵူဝ်းၵၢင်ႉ MNDAA ၶဵင်ႇၵၼ်ပိၵ်ႉဢိုတ်းသဵၼ်ႈတၢင်း တီႈၶေႃလူင် ၼႂ်းၸႄႈဝဵင်းသီႇပေႃႉ။ ၵူၼ်းမိူင်းထူပ်းတၢင်းယၢပ်ႇ ဢမ်ႇၸၢင်ႈလတ်းၽၢၼ်ႇၵႂႃႇမႃးၼႆၶႃႈ။ ၼႂ်းဝၼ်းတီႈ 14 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉ ၶေႃလူင်ၼႂ်းၸႄႈဝဵင်းသီႇပေႃႉ ဢၼ်မီးၼိူဝ်သဵၼ်ႈတၢင်းလူင် လႃႈသဵဝ်ႈ ဝဵင်းလိူဝ်ႇၼၼ်ႉ ၸုမ်းသိုၵ်းမၢၼ်ႈ တင်းသိုၵ်းၵူဝ်းၵၢင်ႉ MNDAA ၶဵင်ႈၶႅင်ၵၢၼ်သိုၵ်း ပိၵ်ႉဢိုတ်းသဵၼ်ႈတၢင်းဝႆႉလႄႈ ၵူၼ်းမိူင်းထူပ်းတၢင်းယၢပ်ႇ ဢမ်ႇၸၢင်ႈၵႂႃႇမႃးၼႆၶႃႈ။ မိူဝ်ႈၼႆႉဢမ်ႇလႆႈၶႃႈပီႈ၊ မိူဝ်ႈၼႆႉပိူၼ်ႈပိၵ်ႉတၢင်းဢေႃႈ။ ဢၼ်ပိၵ်ႉတႄႉ ပိၵ်ႉတီႈ ဢယီႈယႂ်ႇတႄႉ ပိၵ်ႉတီႈၶူဝ်သီႇပေႃႉၼၼ်ႉၶႃႈၼႃႇ။ ဢၼ်ပဵၼ်ဢထိၵမိူင်းမၼ်းၼႆႉ မၼ်းလႆႈပဵၼ်သဵၼ်ႈ လႃႈသဵဝ်ႈ မိူဝ်းတၢင်းမၼ်းတလေးဝႃႈ မၼ်းပိၵ်ႉသဵၼ်ႈတၢင်းဢၼ်ၼၼ်ႉဢေႃႈ။ ၶၢဝ်ႇငၢဝ်းမၼ်းတႄႉၵေႃႈ တေပိၵ်ႉလၢႆဝၼ်းလႄႈ ၶဝ်လၢတ်ႈဝႆႉ တႄႇဝႃႈၼႃႈၼႆႉတႄႉ တေၽၵ်းၽၵ်းၼႆႉ ၶဝ်တေပိၵ်ႉဝႆႉ တႄႇၽၵ်းပိၵ်ႉမိူဝ်ႈၼႆႉၵႂႃႇၼႃႇ ၶဝ်တေပိၵ်ႉလၢႆဝၼ်း ၶဝ်ပႆႇလၢတ်ႈၶႃႈလႄႈၼႆႉ။ မၼ်းပိၵ်ႉ ၵူဝ်းၵၢင်ႉၵေႃႈပိၵ်ႉဢႃႈ မီးၸဝ်ႈၼႃႈတီႈဢၼ်ၼႆႉ ၸိူဝ်းၼၼ်ႉ ပိူၼ်ႈပိၵ်ႉမူတ်းယဝ်ႉၶႃႈ။ ၸုမ်းသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉဝႃႈ ၵုမ်းၵမ်လႆႈၶိုၼ်း သဵၼ်ႈတၢင်းလူင် လႃႈသဵဝ်ႈ ဝဵင်းလိူဝ်ႇယဝ်ႉၼႆသေတႃႉ ၵူၺ်းၵႃႈ တႄႇဢဝ်ၶူဝ်လူင်ဝဵင်းသီႇပေႃႉ တေႃႇပေႃးထိုင်ဝၢၼ်ႈမႄႈႁၢၼ်ႇ တၢင်းၶဝ်ႈဝဵင်းလႃႈသဵဝ်ႈၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA တိုၵ်ႉသိုပ်ႇၵုမ်းၵမ် ၵဵပ်းၶွၼ်ႇယွၼ်းငိုၼ်းဝႆႉယူႇၼႆ ၵူၼ်းႁေႃႈလူတ်ႉၵႃး လႃႈသဵဝ်ႈ ဝဵင်းလိူဝ်ႇ လၢတ်ႈၼႄဝႆႉၶႃႈဢေႃႈ။ ယၢမ်းလဵဝ် တီႈၶူဝ်လူင်ဝဵင်းသီႇပေႃႉၼႆႉ သိုၵ်းမၢၼ်ႈပိၵ်ႉဢိုတ်းဝႆႉသေ ၾၢႆႇသဵၼ်ႈတၢင်းသီႇပေႃႉ လႃႈသဵဝ်ႈတႄႉ သိုၵ်းၵူဝ်းၵၢင်ႉ MNDAA ပိၵ်ႉဢိုတ်းတၢင်းဝႆႉထႅင်ႈ။ ယွၼ်ႉၼၼ် ၵူၼ်းမိူင်းၶဝ် တိုၵ်ႉလႆႈမႆႈၸႂ်ဝႆႉယူႇၼႆၶႃႈ။ တၢင်းလႂ်ၵေႃႈ တေႃႈလဵဝ်ၼႆႉတႄႉ ၶဝ်ၶဵင်ႈၶႅင်သိုၵ်းၵၼ်ဝႆႉၼႆတႄႉၵေႃႈ တေယၢပ်ႇၼႃႇ။ မၼ်းၵႂႃႇၵေႃႈ ၵႂႃႇၵေႃႈ မၼ်းလွတ်ႈၽေးၼၼ်ႉၼႃႇ၊ ၽႂ်ၵႂႃႇၵေႃႈ မၼ်းလွတ်ႈၽေးၼၼ်ႉၼႃႇ၊ ဝႃႈမၼ်းပိၵ်ႉတၢင်းႁႂ်ႈၶဝ်ၵႂႃႇၵေႃႈ မၼ်းလွတ်ႈ။ ယိင်ႈသူဝႅင်းႁၼ် ၽူႈမၼ်းၼႆႉ ၵႂၢမ်းဢွၵ်ႇဝႆႉ ၸႂ်ႈႁႂ်ႈဢဝ်ပိၵ်ႉတေႉၸႂ်ႈၼၼ်ႉၼႃႇ။ ၼႂ်းဝၼ်းတီႈ 11 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉ သိုၵ်းမၢၼ်ႈတင်းသိုၵ်းၵူဝ်းၵၢင်ႉ MNDAA ႁူပ်ႉထူပ်းဢုပ်ႇဢူဝ်းၵၼ် တီႈႁူင်းႁႅမ်းၸၢင်ႉသွင်တူဝ် ဝဵင်းလႃႈသဵဝ်ႈ။ ၾၢႆႇသိုၵ်းမၢၼ်ႈ တုၵ်းယွၼ်းႁႂ်ႈထွႆဢွၵ်ႇပၼ်ၸွမ်းသဵၼ်ႈတၢင်းလူင် လႃႈသဵဝ်ႈ သီႇပေႃႉလႄႈ ၾၢႆႇသိုၵ်းၵူဝ်းၵၢင်ႉ ဢမ်ႇၽွမ်ႉၸွမ်းသေ တင်းသွင်ၾၢႆႇ ၸင်ႇပိၵ်ႉဢိုတ်းသဵၼ်ႈတၢင်းဝႆႉ။ ၵူၼ်းမိူင်းၼႂ်းၸႄႈဝဵင်းသီႇပေႃႉၼႆႉ သွမ်ႈၶဝ်ႈၼႃး ၽုၵ်ႇၶဝ်ႈၵၢပ်ႇ ႁဵတ်းၵၢၼ်ၽုၵ်ႇသွမ်ႈပဵၼ်ပိူင်လူင်။ ၵူၺ်းၵႃႈ ဝၢႆးၽႅၼ်ၵၢၼ်ယၢၼ်ႇသိုၵ်း 1027 တႄႇပဵၼ်မႃးၼႆႉ ၵူၼ်းမိူင်းၶဝ်ထူပ်းတၢင်းယၢပ်ႇ ၶၢၼ်ၵုၼ်ႇဢမ်ႇၼိမ်သဝ်း သဵၼ်ႈတၢင်းၵႂႃႇမႃးႁႃၵၼ်ယၢပ်ႇ သမ်ႉလႆႈပၢႆႈၽေးသိုၵ်းထႅင်ႈလႄႈ တုမ်ႉတိူဝ်ႉၵၢၼ်ၽုၵ်ႇသွမ်ႈ တႃႇႁႃၵိၼ်လဵင်ႉတွင်ႉတင်းၼမ်။ ယၢမ်းလဵဝ် တႃႇတေႃႉၶဝ်ႈၵၢပ်ႇသူင်ႇၶၢႆၵူၺ်းၵေႃႈ တိုၵ်ႉထူပ်းတၢင်းယၢပ်ႇၽိုတ်ႇဝႆႉထႅင်ႈယူႇၼႆၶႃႈဢေႃႈ။ ၶပ်ႉမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈသျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉၶျ် တင်း တႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။